ၽႂ်ၵဵပ်းငိုၼ်းဢမ်ႇယူႇ ႁႃငိုၼ်းမႃး ၵူၺ်းဢမ်ႇႁွမ်ဝႆႉလႆႈ၊ လၢပ်ႈပိၵ်ႉဝႆႉ ဢိုတ်းဝႆႉ သိုဝ်ႉထီႇထူဝ်းသျႄးဢမ်ႇတိူဝ်ႉ၊ ၵႃႉဢမ်ႇဢွင်ႇ ၶၢႆဢမ်ႇမၢၼ် ႁဵတ်းၵၢၼ်ဢမ်ႇၶိုၼ်ႈယႂ်ႇ။ ထွမ်ႇတင်းၼႆႉၶႃႈ။ ဢႅပ်ႇငိုၼ်းတီႈလီ လူဝ်ႇမီးႁူၵ်းမဵဝ်းၼႆၶႃႈ။ ၼိုင်ႈ ဢႅပ်ႇငိုၼ်းယၢဝ်းယၢဝ်း ၼႃႇ။ မိူၼ်တူဝ်ၵူၼ်းႁဝ်းၶႃႈ လူဝ်ႇၼွၼ်းယဵတ်ႇလႆႈတင်းတူဝ်လီလီ။ သွင် သိပ်းငိုၼ်းဢၼ်လဵဝ်ၼႃႇ၊ သိပ်းငိုၼ်းဢၼ်ၼႆႉ ဢၼ်လဵဝ်ၼႃႇ။ မိူၼ်ၸႂ်ၵူၼ်းႁဝ်းၶႃႈ လူဝ်ႇမေႃႁၵ်ႉလဵဝ်ၸႂ်လဵဝ် မၼ်ႈၵိုမ်းလီၼႆၶႃႈ။ သၢမ် မီးပဵၼ်ၶွင်ႉၶွင်ႉၼႃႇ။ မိူၼ်ၶွင်ႉၼွၼ်းႁဝ်း လူဝ်ႇပဵၼ်ၶွင်ႉၼွၼ်းၽႂ် ၶွင်ႉၼွၼ်းမၼ်းၼႆၶႃႈ။ သီႇ ၶပ်ႉငိုၼ်းႁူဝ်ႁၢင်ၼႆၶႃႈ။ ၼႆႉၼႃႇ ၶပ်ႉငိုၼ်းႁူဝ်ႁၢင် မိူၼ်ၵူႇၼွၼ်းႁဝ်းၶႃႈ လူဝ်ႇမီးႁူဝ်ၼွၼ်းပၢႆတိၼ် တီႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ၼႃႇ ဢူဝ်ႇၶေႇ။ ႁႃႈ ဢၢင်ႈၸၢတ်ႈၶျၢမ်းသႃႇၼႃႇ မိူၼ်ၽၼ်ႁူဝ်ၵူၼ်းႁဝ်းၶႃႈ လူဝ်ႇလႆႈမီးဝႆႉၼႂ်းဢႅပ်ႇသူဢႅပ်ႇငိုၼ်းႁဝ်း ႁွင်ႉဝႃႈ ငိုၼ်းၽၼ်ထူင်ၼႆၶႃႈ။ ၼႆႉ ဢဝ်ဝႆႉၼႂ်းၵၢင်ၼႆႉ ၼႆႉၼေႃႈ ၼႆႉၶႃႈ ဢၢင်ႈၸၢတ်ႈၶျၢမ်းသႃႇၼႆႉၼေႃႈ ဝႆႉၼႂ်းၵၢင်ဢႅပ်ႇသူဢႅပ်ႇငိုၼ်းႁဝ်းၼႆႉ ပိူၼ်ႈႁွင်ႉငိုၼ်းၽၼ်ထူင်ၼႆၶႃႈ သိပ်းဢႃႉ ၼႃႇ။ ယဝ်ႉၵေႃႈ တီႈလမ်ႇလွင်ႈ ႁူၵ်း သီဢႅပ်ႇငိုၼ်းလီၼႆႉ သီၼႆႉၼႃႇ သီဢႅပ်ႇငိုၼ်းလီ မိူၼ်ႁိူၼ်းၵူၼ်းႁဝ်းၶႃႈ တီႈလူဝ်ႇလႆႈတႃးသီႁၢင်ႈလီလီ ႁၢင်ႈလဝ်းလဝ်းၼႆၶႃႈၼေႃႈ ၼႃႇႁႃႉ။ တႃႇတေတဵမ်ထူၼ်ႈၼၼ်ႉ ၼႃႇ ႁဝ်းလူဝ်ႇလႆႈၸူးတူၺ်း သီႇမဵဝ်းၶႃႈ။ ၼိုင်ႈ တူၺ်းပေႇတၢင်ႇႁႃႈထၢတ်ႈ ႁဝ်းတေလႆႈႁူႉဝႃႈ ၸႂ်ႉဢႅပ်ႇသူဢႅပ်ႇငိုၼ်း သီလႂ်တေလီ၊ သိုဝ်ႉဢႅပ်ႇသူဢႅပ်ႇငိုၼ်းႁဝ်း ဝၼ်းလႂ်ယၢမ်းလႂ်တေၶႅမ်ႉ ၼႃႇ။ သွင် တူၺ်းၵိင်းၵၢမ်ႇလီပွၵ်ႉထီႇ ႁဝ်းတေလႆႈႁူႉဝႃႈ ၼႂ်း 1 ပီ 12 လိူၼ်ၼႆႉ ႁဝ်းတေမီးၵိင်းၵၢမ်ႇလီ တိူဝ်ႉထီႇပွၵ်ႉထီႇ မိူဝ်ႈလိူၼ်လႂ်။ သၢမ် တူၺ်းဝၼ်းလီတႃႇတင်းပီ ႁဝ်းတေလႆႈႁူႉဝႃႈ ၼႂ်း 1 ပီ 12 လိူၼ်ၼႆႉ ဝၼ်းလႂ် တေပဵၼ်ဝၼ်းတီႈလီတွၼ်ႈတႃႇတူဝ်ႁဝ်းၶႃႈ။ သီႇ တူၺ်းမွၵ်ႇၼႃႈႁႅင်းၶႃႈ၊ တူၺ်းမွၵ်ႇၼႃႈႁႅင်း ဢမ်ႇၼၼ် ပိူၼ်ႈႁွင်ႉတူၺ်းငူဝ်ႇႁဵင်ႉ။ ႁဝ်းတေလႆႈပဵၼ်ၵူၼ်းတီႈ ၸူဝ်ႈလီၶိုၼ်ႈတင်းပီ ၼႆၶႃႈဢေႃႈ။ တွၼ်ႈပၼ်သတိ ပေႃႈသြႃႇ ဢမ်ႇလႆႈမီးဢႅပ်ႇသူဢႅပ်ႇငိုၼ်းမႃးၶၢႆပၼ်သူၸဝ်ႈၶႃႈၼႃႇ။ ၼႃႇ ပေႃးဝႃႈၶႂ်ႈလႆႈ ၼႃႇ လူဝ်ႇၵႂႃႇႁႃသိုဝ်ႉဢဝ်ႁင်းၵူၺ်းၵေႃႉလဵဝ်။ သင်ဝႃႈလႆႈႁူႉလွင်ႈသီဢႅပ်ႇသူဢႅပ်ႇငိုၼ်းႁဝ်းယဝ်ႉၼႃႇ ယဝ်ႉၵေႃႈ လႆႈႁူႉပႃးဝၼ်းလီယၢမ်းလီ တွၼ်ႈတႃႇတေသိုဝ်ႉဢႅပ်ႇသူဢႅပ်ႇငိုၼ်းႁဝ်းယဝ်ႉၼႆၵေႃႈ ၵႂႃႇႁႃသိုဝ်ႉဢဝ်ႁင်းၵူၺ်းၵေႃႉလဵဝ်ၼႆၶႃႈၼႃႇ။ ပႃးၸႂ်ၶႂ်ႈၸူးတူၺ်းၼႃႇ ၵပ်းသိုပ်ႇၶဝ်ႈမႃးလႆႈတီႈမၢႆၾူၼ်း 0656699363 ၼႆၶႃႈဢေႃႈ။ ၸွႆႈလၢတ်ႈၸိုဝ်ႈ မိူင်းတီႈႁဝ်းၵိူတ်ႇ ဝၼ်းလိူၼ်ပီၵိူတ်ႇ ၶၢဝ်းယၢမ်းၵိူတ်ႇ ၼႃႇ လႄႈၵေႃႈ ႁၢင်ႈႁႅၼ်းၶေႃႈထၢမ်ဝႆႉ တဵမ်ထူၼ်ႈသေၵမ်း။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။